ယိင်းဢွၼ်ႇ လွင်ႈဢိူဝ်ႈလွင်ႈဢွၵ်ႇ တီႈၸဝ်ႈၼမ်လိူဝ် ၶိုၼ်းယၢင်ႈတၢင်းပဵင်း ၵီႈတွၼ်းၼွၼ်း ၶိုၼ်းမိုၼ်ႇတႃ သဵၼ်ႈၸႃႇၼႃႇ ၵူမ်ႈထႃႈၼွင်ႉ ပီႈလူင်ဝၼ်းတင်ႈ ႁိုင်ၼေႃႈ။ ထိုင်မိူဝ်ႈယၢမ်းၼႆႉ ႁဝ်းလႆႈငိၼ်း ၶေႃႈၶိုၼ်းတၼ်းၼမ် ၶေႃႈၵႂၢမ်းၼွင်ႉသေယဝ်ႉၼႆလႄႈၼေႃႈ။ ၼႃႈၶဵဝ်ၼွင်ႉဢိူၺ်း ပီႈႁဝ်း ၵႅၼ်ႇၸွၼ်ႇၸူမ်း ၼႃႈၸွၼ်ႇၸူမ်း။ သင်ဝႃႈၼႆတႄႉ ၼွင်ႉပီႈလၢတ်ႈဢေႃႈ မွင်မႅင်ႇသႅင်ယႃႇ တႃႇဝၼ်းၵူၼ်းၽွၼ်း တွၼ်ႈႁဝ်းတီႈလဝ်ႈ ၼွင်ႉယိင်းပီႈ ပၢၵ်ႇဝႃႈၵူၺ်း ၵႃႈသေႃးပီႈႁဝ်း ယႃႇပေႁႂ်ႈပေႃးလႆႈပဵၼ်တူၼ်ႁိူၼ်းတူၼ်ယေး လုၵ်ႈမေးဢွၼ်ႇၵၼ်ၵႃႈၼႆလူး။ သူမႃးယဝ်ႉ သင်ဝႃႈႁဝ်းထိုၵ်ႇၵၼ်တႄႉ ယိင်းၼွင်ႉဢိူၺ်း ပီႈတေဝႆႉဝၢင်းဢလၢင်ႇ သဵတ်ႈၸႃႇၵႂႃႇဝၢၼ်ႇ တၢင်းၼွင်ႉတၢင်းလၢင်ႇ ဢဵၼ်ႁူမ်ႈပွင်ၵၼ်ယူႇၼႃႇ ပီႈၼႃႇၼေႃႈ။ သင်ဝႃႈမိူဝ်ႈလဵဝ်ၼႆႉ ပီႈၵေႃႈယိၼ်းႁႂ်ႈပေႃးလႆႈၶဝ်ႈပဵၼ်ၵႅၼ်ႇလဵဝ် ၶိုၼ်းပူၼ်ႉၸူၼ်ယၢင်ႈတၢင်းပဵင်းသွင်ႁႃႉ ပီႈလေႃးၼွင်ႉ ယၢမ်ႈပွႆႇပၼ်ႁႂ်ႈမၼ်းယႃႇ။ ဢၼ်ၼႆႉ ယိင်းၼွင်ႉဢိူၺ်း ပီႈၼႆႉ သဵၼ်ႈၸႂ်သဵၼ်ႈၶေႃး ပီႈသေႃးတီႈလွမ်ဢၢင်ႈဢဵၼ်ဢၢင်ႈဢၢၼ်း သိုပ်ႇပၢၼ်ဝႆႉ မီးတီႈသူၵူႈၶိုၼ်း ၶမ်ႈဝႃးလႅင်းယဝ်ႉ ၼေႃႈ လွင်ႈတၢင်းႁၵ်ႉပႅင်း ဢမ်ႇပၼ်ႁႂ်ႈမၼ်းဝၢႆး။ သင်ဝႃႈပီႈသမ်ႉမႃးႁိူၼ်းၼွၼ်း ၼွင်ႉပီႈလဵၵ်ႉၼႃႇ တၢၼ်ႇလႂ်ၵေႃႈလၢႆ ၵေႃႈၼေႃႈ ယဵၼ်ႁႃၼွၼ်း မႃးတၢၼ်ႇပီႈသေႃး သမ်ႉပေႃးလႆႈမိူဝ်း သၢမ်ၵေႃႉတီႈႁေႃၸေႃးၼေႃႈ ၶွၵ်ႈလူမ်းဢွၼ်ႇမူမ်ဝႆႉသၢမ်ၸၢႆး။ ပေႃးဝႃႈယိင်းႁႃထၢႆၼွင်ႉယိင်း ပီႈတၵ်းႁၵ်ႉၶဝ်ယူႇမၢၼ်ႇမၢၼ်ႇ ပီႈဢမ်ႇယၢၼ်ၶိုၼ်းပွၵ်ႈတၢင်းလင်ၼႃႇ ပီႈၼႃႇ။ သင်ဝႃႈမိူဝ်ႈလဵဝ်ၼႆႉတႄႉ ပေႃးလႆႈမိူဝ်းၼွၼ်းႁူဝ်မၢႆသူပ်း ၼွင်ႉၶဝ်ႁွမ်မိူၼ်ၼၢႆမူႇ ပေႃးလႆႈမိူဝ်းၼွၼ်းႁူဝ်မၢႆတူဝ် ၼွင်ႉၶဝ်ႁွမ်မိူၼ်လိင်းယၢင်းၼႃႇ ႁႂ်ႈပေႃးလႆႈမိူဝ်းၼွၼ်းႁူဝ်မၢႆၵၢင် ၼွင်ႉႁွမ်ၵႃႈတူဝ်ဝူင်းမိူင်း ၶႅၼ်ၶဝ်ၼၼ်ႉလူင် ၶၢႆၸႂ်ပီႈယိင်းမႃး။ သၢႆပီႈယေႃး ပီႈသေႃး ႁၢင်ႈၼိူဝ်လဵၵ်ႉၼၢင်း ႁၢင်ႈလီလႅပ်ႈလဝ်ႈ ၼွင်ႉႁဝ်းၼႆႉ တိုၼ်းႁူႉပဵင်း သဵၼ်ႈၸႂ်သဵၼ်ႈၶေႃး ၵူႈယၢမ်း ၸႂ်ၵႂၢမ်းမႃးတီႈတိုၼ်း ဢမ်ႇယၢၼ်ပိူင်လႃးလႃး။ ဝႆႉၸႂ်ဝႃႈၼေႃႈ ၼွင်ႉပီႈသၢဝ်ယူႇ ဢမ်ႇသႃႇၶႂ်ႈပဵၼ်ယေႃးၵႃႇ ၽျႃႉပုတ်ႉထီႇၼီႇ ၸႂ်ယူႇယၢပ်ႇမႃးဝႆႉတၼ်ႇၼႃႇ ၼႆၵေႃႈ ၸင်ႇႁႂ်ႈပဵၼ်ပုၼ်ႈၽွၼ်း တွၼ်ႈဢဝ်ပီႈသေႃး ဢွၼ်ႇလွမ်လဵင်ႉလုမ်းလႃး။ ၺႃးမိူဝ်ႈယိင်းၼွင်ႉႁူဝ်ၶႆႈၸႂ်ၸႃႉမႃးဝႃႈၼႆၵေႃႈၼေႃႈ ႁၼ်ပီႈသေႃးသမ်ႉ ပေႃးလႆႈတႄႉလိူၼ်ယၢင်ႇဢၼ် မႅင်ႇသႅင်ၼွင်ႉဢိူၺ်း ပီႈဢူၺ်းၵိၼ် သႅင်ၼွင်ႉဢိူၺ်း ပီႈဢူၺ်းၵိၼ်ၼႆၼေႃႈ။ သင်ဝႃႈဝႆႉၸႂ်ပီႈၸဝ်ႈ ၶွၼ်ႇသၢႆးပီႈၸဝ်ႈ လႆႈလႅၼ်ႈပၼ်ၼွင်ႉၶဝ် ယွတ်ႈမွၼ်ႇၼႃႇပီႈၼႃႇ ၶွၼ်ႇၶႃႁဝ်းၸၢႆး ဝႆႉၸႂ်မိုဝ်းတႆး ၼုၼ်ႈယုင်ႈၽႃႈၽွင်ႈဢွၼ်ႇဢုၼ်ႇဢုၼ်ႇ သေလႄႈၼေႃႈ တိုဝ်ႉၸၼ်ၼုၼ်ႈယုင်ႈၽႃႈၽွင်ႈ ႁူမ်ႈပၼ်ႁႂ်ႈယိင်းတႅမ်ႇသၢဝ်ၼွင်ႉၼွၼ်းမွႆးလပ်း လီၼႆႉ။ ၵူၼ်းႁၢင်ႈလီၼွင်ႉဢိူၺ်း ပီႈပဵၼ်ၸိူင်ႉႁိုဝ်ၵေႃႈ ၵေႃႈလႆႈ ၵေႃႈၸႂ်လီဢဵၼ် ၸုၼ်ႉတူဝ်ၸုၼ်ႉၶိင်း ႁၵ်ႉယိင်းၵူႈယၢမ်း ႁႂ်ႈပေႃးလႆႈၵၢမ်ႇ ၽၢၵ်ႇၵႂၢမ်းမၼ်း ပွင်ႁူမ်ႈသူၼ်လိုၼ်း။ သင်ဝႃႈ ႁႂ်ႈပေႃးလႆႈပဵၼ်ၵႅၼ်ႇလိမ် ၸေးၸိမ်ႇမဵတ်ႉတႃႇ သေၸၢၼ်ႇ သွင်ပီႈတၢင်းၼွင်ႉၼႃႈ ပီႈဢမ်ႇပွင်ႇၼႄဝူတ်ႈၼႄၵၢမ်ႇ သင်ဝႃႈမၼ်းထိုၵ်ႇဢဝ်ပီႈမႃး တၢမ်ႇၼႆတီႈၼေႃႈ ပီႈသေႃးသမ်ႉ ပေႃးၶႂ်ႈဢဝ်လိၵ်ႈၼၢင်း တေႃႇသွင်ဝၢင်းၼႃႈ ဢူႈသေလႄႈ မိူဝ်းယူႇတၢင်းၶၢင်ႈလွမ်။ လိူၼ်ၼႃႈႁၢင်ႈလီၼွင်ႉဢိူၺ်း ပီႈထိုင်ႁွတ်ႈမႃး မိူဝ်ႈၶၢဝ်းၶႃႈၶႃႈ ၺႃးၶႃႈၶဵင်ႇ ၸိင်ႇပျေႃႇႁႃၼွၼ်း သႅင်ၼွင်ႉဢိူၺ်း ၼႆႉၼေႃႈ ပီႈၵေႃႈသေႃးၵျၢမ်ႇ တေဢၢင်ႈႁဵတ်းၼႂ်းၵေႃႉမိူဝ်ႈၵႅတ်ႇ ၶႄႇႁႄႉမၼ်းႁိမ်းယုင်ႈပၼ်ယူႇၼႃႈ ပီႈၼႃႈၼေႃႈ။ သင်ဝႃႈၼႆ တီႈပီႈတီႈႁိုဝ်တီႈပၼ်သေ ၼွင်ႉၵေႃႈသုမ်းသေလၢင်းလၢင်းၼႃႈ သႅင်ၼၢင်းၵူၼ်းလဝ်ႈ ပႃးႁွမ်လိုၼ်းထူၺ်ႈဢိူဝ်ႈ ပီႈၸဝ်ႈထၢမ်သူၸမ်တူၺ်းၼႃႈ လိုၼ်းထူၺ်ႈ ၼွင်ႉသွင်သမ်ႉ တေၽွမ်ႉၸွမ်း မဵတ်ႉတႃႇလွင်ႈလူၺ်ႈယၢၼ် သေႃးပီႈဝၢင်းပၼ်ၼႆႁိုဝ်။ ဢၼ်ၼွင်ႉၽၢၼ်လႄႈမီး ဢၼ်ၼွင်ႉယွမ်းလႄႈပီႈၼႆႉ ယိင်းၼွင်ႉဢိူၺ်း ပီႈပဵၼ်လူၺ်ႈမၼ်း ဝူတ်ႈၽွင်းဢၵျွင်းလႄႈ ႁဵတ်းၼႃႈတေၸဵမ်သိုၼ်းၼႃႈ ပီႈၸဵမ်သိုၼ်း။ သင်ဝႃႈၼွင်ႉဢိူၺ်း ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႈၵေႃႈယဝ်ႉ ၽႃႈၽႃႈၵႃႈၵွင် ၵၢင်ယႃႈထၢင်ႇလၢဝ်ယူႇ ၽႃႈတႅၵ်ႇယႂ်ႇ ၵႃႈဢမ်ႇလႆႈသူတေယိင်း ၼွင်ႉဢိူၺ်း ပီႈတိုၼ်း ဢမ်ႇဢဝ်ပိူၼ်ႈပွင် ၽေႃႇႁွမ်မိူဝ်ႈယၢမ်းမိူဝ်ႈၶိုၼ်း။ လိူၼ်ႁၢင်ႈလီၼွင်ႉဢိူၺ်း ပီႈပဵၼ်ၸိူင်ႉႁိုဝ်ၵေႃႈလႆႈ ၵေႃႈၸႂ်သူၼ်းၶိူင်ႈဢလင်ႇၵၢမ်ႇ ၶၢမ်ႇပဵၼ်တူၼ်ႁိူၼ်းတူၼ်ယေး လဵၵ်ႉဢႄႇဢွၼ်ႇ ယိင်းၼွင်ႉၼၢင်းၸၢမ် ယိင်းၼွင်ႉၼၢင်းၸၢမ် ဢေႃႈၼႃႈပီႈၼႃႈ။ သင်ဝႃႈမိူဝ်ႈလဵဝ်ၼႆႉတႄႉ ပီႈၵေႃႈလၢတ်ႈၼႄ ပေႇပၼ်ၸၢမ်ၸၼ် လူမ်းထွင်ႇတွင်ႉမၢႆၵိုမ်းၵိုမ်း ပေႇလိုမ်းသၵ်းၵမ်းၼႃႈ ယိင်ႈၶမ်ၼွင်ႉ လွင်ႈတၢင်းႁၵ်ႉၼေႃႈ ပီႈယႂ်ႇၼွႆႉ ဢွၼ်ႇသူလဵဝ်ၼႆႉ ယႃႇပွႆႇပၼ်ၵၼ်ႁၵ်ႉၵႃႈ။ တၢင်းမိူဝ်ႈႁဝ်းလႆႈပဵင်းႁၵ်ႉၵၼ် ၵႄႈသုတ်းၵႄႈၵႂၢမ်း ၵႄႈပွႆးၵႄႈလၢမ်းၵေႃႈ ၶမ်ၼွင်ႉဢိူၺ်း ပီႈပေႇဝႆႉသၢင်ႈ ထၢင်ႇမၼ်းယဝ်ႉမဝ်ပေႃး။ သင်ဝႃႈပီႈတေပီႈၸူးပၼ် ပၼ်ဢၼ်လႆႈၸၢတ်ႈၼၼ်ႉၼႆၼႃႇ ပီႈၵၢမ်ႇလႆႈဝႃႈၼွတ်ႈ ၵႂႃႇတေႃႇၵႃႈၼႃႈၼေႃႈ ၵၢၼ်ၶေႃးလိူဝ်လဵၵ်ႉၶျွၼ်ႇ သေလႄႈသႅင်ထွမ်ႇ သဵင်တူၺ်းသႂ်ႇတူၺ်းၵၢင် ပႂ်ႉၶၢင်ႈထွမ်ႇလႄႈမႃးၽေႃႈၽေႃႈ။ ၶျေႃးႁၢင်ႈလီၼွင်ႉဢိူၺ်း ပီႈပဵၼ်ၸိူင်ႉႁိုဝ်ၵေႃႈ တဵင်ပဵၼ်ၸိူင်ႉၶိူင်ႈဢလင်ႇ ၵႃႈမႃးၵႂႃႇဝၢၼ်ႈ ပၢၼ်ၶႅၼ်းဝူဝ်းဢူမ် ပၢၼ်ၶႅၼ်းဝူဝ်းဢူမ် ဢိူၺ်းၼႆႉၼေႃႈ။ သင်ဝႃႈတေလူႇၸၢမ်းလူင် မွၵ်ႇဢွၼ်ႇၶူၼ်ႉၼႆႉ ပီႈၼေႃႈ ၽႂ်ဢမ်ႇပိတ်းၵေႃႈ ပိတ်းတီႈမိုဝ်းယၵ်ႉယဝ်ႉ ၽႂ်ဢမ်ႇႁၵ်ႉၵေႃႈၼေႃႈ ပီႈသွၼ်ႇ တေၵေႃႈမိုဝ်းၵၢၼ်ပိတ်း ၼေႃႈ မိူဝ်ႈၼေႃႈ။ ၸူမ်းယဝ်ႉယိင်းၼွင်ႉဢိူၺ်းပီႈ ၸူမ်းယဝ်ႉယိင်းၼွင်ႉဢိူၺ်းပီႈ တေၵွႆႈသိမ်းမႃးတွင်း လွင်ႈသူပ်းလွင်ႈၵႂၢမ်း မိူဝ်ႈယၢမ်းပီႈဝၢင်း တင်ႈၼႄလိုၼ်းၼႃႇ ပီႈၼႄလိုၼ်း။ ပီႈသမ်ႉဝႃႈ ပွႆႇဢၼ်ၸဝ်ႈပၢင်ၼႆႉဝႃႈ ဢီႈၵႂႃႇဝႃႈၼႆၵေႃႈ ၵၢၼ်ၺၢၼ်ႇသႅင်ၼွင်ႉဢိူၺ်း ပီႈႁဝ်းတေႁိုဝ်ပႂ်ႉပွႆႇၼႃႈၵူၺ်း ၵႃႈၸိုင် ပေႃးလႆႈႁဵတ်းၽၵ်းၵွပ်ႈမႃးၽႃႇႁူဝ်ဝၢၼ်ႇသေတႄႉ ၵၢၼ်ၶိုၼ်ႈႁိူၼ်းၼွၼ်းသႅင်ၼွင်ႉလဝ်ႈလိုၼ်း။ တိုၼ်းၼႃႇဝႃႈ ဢဵၼ်ဝႆႉၸႂ်ဝႆႉၶေႃး ပီႈသေႃးၼႆႉ ပွတ်းလုၵ်ႈထုင်ႉႁိမူၼ်း ၵူၼ်းယွႆႈဢွၼ်ႇ သွၼ်မိုဝ်းတၢင်းၼွၵ်ႈမိူဝ်ႈ ၵႂႃႇတူၵ်းပၼ်ၼႂ်းၽႃႁဝ်း ၸွင်ႇၶိုၼ်းၵွႆးမိူဝ်းႁဝ်းပၼ်ၼႃႇၼေႃႈ။ သင်ဝႃႈမိူဝ်ႈလဵဝ်ၼႆႉ ပီႈၵေႃႈႁိုဝ်တေလၢတ်ႈၼမ် ၶိူဝ်းယွႆႈတွႆႇယၢဝ်း ၶၢဝ်းယိုၼ်းလိုၼ်း ၸမ်ပၢၼ်ၵႂၢင်ႈ ထႅင်ႈၼၢင်းၼွင်ႉ ဢိူဝ်ႈ ပီႈတွႆႇၼိုင်ႈ ဢဝ်တူဝ်တၢၼ်ႇ တၢၼ်ႇၼိုင်ႈၼႃႇပၢၼ်ဝႃႈ။ ယၢမ်းမိူဝ်ႈလဵဝ်ၼႆႉ ၸၢႆးပီႈၸႃႇလၢတ်ႈၼႆႉၵေႃႈ ၼၢင်းမၢတ်ႈသၢင်ႇ ၵႄႈၸႂ်ၵႄႈၶေႃး ပီႈပေႃႈတၼ်းလီတမ်း ယဝ်ႉလီတမ်း။ ၶမ်ႈမႃးလႄႈ ဢေႃႈ ႁၢင်ႈလီလႅပ်ႈလႃႈဝႃႈ ၼွင်ႉသၢဝ်မုၼ်သိူဝ် ယူႇပျေႃႇပျေႃႇ ၼုမ်ႇၼွၼ်း ဢိူဝ်ႈ ပီႈၼွင်ႉတေႃႇပွႆး သဝၢႆးယဵၼ် ၸၢမ်းပၼ်ႁႂ်ႈမၼ်းၼႃႇ ၶႅၼ်းၼႃႇ ပီႈၼႃႇၼေႃႈ။ ၺၢၼ်ႇမႄႈမွႆႈ ဢမ်ႇလၢတ်ႈယွႆႈ ပႂ်ႉတၢပ်ႈမိူဝ်ႈလိုမ်းတူဝ်၊ ၺၢၼ်ႇလီၸင်ႇၵေႃႇၸၢႆး လၢႆလီၸင်ႇပေႉပိူၼ်ႈ၊ ၺၢၼ်ႇၼိုၵ်းဢမ်ႇမိုင်ႈ ၺၢၼ်ႇထိုင်ႉဢမ်ႇၽၢႆ၊ ၺၢၼ်ႇထိုင်ႉၼၵ်းဢဝ်ႁိူဝ်ႈပေႃးယမ်၊ ၺၢၼ်ႇၽၢႆႁဵတ်းၵမ်ၼိုင်ႈပေႃးယဝ်ႉ။ ၺၢၼ်ႇလီဢမ်ႇၽၢၼ် ၵၢၼ်လီဢမ်ႇၵွတ်ႇ၊ ၺၢၼ်ႇထိုင်ႉသွၼ်လိူၼ်ပၢႆ ၺၢၼ်ႇၽၢႆသွၼ်ဝၼ်းၼိုင်ႈ။ ၺၢမ်ႉတေႃႇၺၢမ်ႉ သၼ်ႇၸၢမ်ႇၸၢမ်ႇ ၸူးၵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႈၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း သိုပ်ႇသျႄး ဢဝ်တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈသိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ တၢင်းလႅင်း ယူႇထုပ်ႉ ပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈၼေႃႈ။ ၽူႈလႂ်ၸဝ်ႈလႂ်ပႃးလႂ် ဢမ်ႇပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉလႄႈ ၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တႅမ်ႈ တူဝ်တီႉ တူဝ်တွင်း ပုၼ်ႈၽွၼ်း ၼႃႈတီႈ လုၵ်ႈလၢၼ် ပီႈၼွင်ႉတႆး ႁႂ်ႈမေႃဢုပ်ႇ မေႃလၢတ်ႈ မေႃသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးသေလႄႈ ၵၢပ်ႈပၢၼ်မႂ်ႇၵေႃႈ လူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈ ဢၼ်လႂ်လီဢဝ်မႃး ၶိုင်ပွင်မူၼ်ႉမႄး ၼႂ်းၵၢပ်ႈပၢၼ်ၼႆႉ ႁႂ်ႈပီႈၼွင်ႉတႆးႁဝ်းၶႃႈ ၵႆႉဢုပ်ႇၵႆႉလၢတ်ႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇပူႇတေႃႇၼၢႆး တေႃႇၸိူဝ်ႉတေႃႇၶိူဝ်း ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၶွင်ပေႃႈၶွင်မႄႈသေလႄႈ ၼႂ်းၵႄႈၵၢင် ၵမ်ႇၽႃႇလေႃးၵ ႁႂ်ႈပီႈၼွင်ႉတႆး လီၵျႃႉ ဢွၼ်ႁူဝ်ထူဝ်းတၢင်း ဢဝ်သိၼ် ဢဝ်သမႃႇထိ ဢဝ်ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ ၶႅၼ်းတေႃႈ ႁႂ်ႈပီႈၼွင်ႉတႆး လႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ လႆႈႁဵတ်းႁၢင်ႈသၢင်ႈပွင် ၸဵမ်မၼ်း တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းသေလႄႈ ယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼႆႉၵေႃႈ ၶႃႈၸဝ်ႈပိုၼ်းတႆး ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ပႃႈဢိင်မႄႈ ၵိုင်ႇငႃႇႁွမ်ပႃး ၸဝ်ႈၶူးၸဝ်ႈဝႃႈ ၵုင်ႇၵမ်ယႃႇ တင်းသဵင်ႈတင်းၼမ်။ သမ်ႉထႅင်ႈ သုရသတီႇ ထေႇဝီႇၸဝ်ႈၼၢင်း ၶႃႈပႃးႁွတ်ႈမႃး ၸွႆႈမႅင်ႇၺၢၼ်ႇ သဝ်းဢိူမ်ႈႁိမ်းၸမ်။ ယၢမ်းၼႆႉၼႃႇ ၶႃႈတေသမ်ႉမီးၶေႃႈၵႂၢမ်းမႃးပျေႃႇ ၸႂ်မူၼ်ႈသိူဝ်းလူး။ ႁႂ်ႈလႆႈထွမ်ႇသၢႆၺႃႇ ၵႃႈပီႈၼွင်ႉႁွင်ႉတႂ်ႈ ၸိူဝ်းၸႂ်ဝဵင်းၽဵင်ႇႁူႉၵူႈၵူၼ်းၵူၼ်း။ လူၼ်ႉမူၼ်ႈသိူဝ်း မိူဝ်းၼႃႈ ၶႃႈမႃးၸပ်းလႅင်းၵႃႈ ႁႂ်ႈသႃႇယႃႇထႅင်ႈ ငဝ်းလေႃးပၢႆၶႃႈဢေႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်းလင်ႇၵႃႇ ၵပ်ႉပျႃႇဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပိတ်ႉၸေးဢယေးယႂ်ႇ ၶွင်ပီႈၼွင်ႉတႆး ပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တေလႆႈမီးတၢင်းၶတ်းၸႂ်ဢဝ် တၢင်းႁူႉတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ်ၶိုင်ပွင် လဵင်ႉၼႃႈႁိူၼ်းတႃယေး တၢင်းၽူဝ်တၢင်းမေး တေလႆႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၢၼ်းယၢၼ်ၶိုၼ်ႈ ၼင်ႇႁိုဝ်ပီႈၼွင်ႉတႆး တေမီးတၢင်းၸိုၼ်ႈသႃႇ ၼင်ႇႁိုဝ်ပီႈၼွင်ႉတႆး တေမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်မိူဝ်ႈလႂ်သေတႃႉၼႆၵေႃႈ ဢမ်ႇလႆႈမေႃးမေးၽူဝ်မေး ဢမ်ႇလႆႈပေႉၵိၼ်တေႃႇၵၼ် ဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ဢမ်ႇလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆၵေႃႈ ၸွႆႈၵၼ်ထွမ်ႇယိၼ်းၵႂၢမ်းတႆး သျႄးပၼ်ၼမ်ၼမ်သေၵမ်းၶႃႈ။ ၸွႆႈၵၼ်သိုပ်ႇသၢၼ်ၽိင်ႈထုတၢင်းႁၢင်ႈလီ ပီႈၸေႈဢယေးယႂ်ႇ ၶိူဝ်းတႆးႁဝ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းလႄႈ ၸိူဝ်းပၢႆးပေႃး ၸိူဝ်းၸႃႉလႆႈၵႂႃႇ ႁူမ်ႈႁွမ်းပွင် ပီႈၸေႈဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ၼေႃႈ။ တီႈႁဝ်းတေလႆႈသၢင်ႈတႃႇၼပႃႇရမီႇ ၼႂ်းပၢင်ပွႆးပိၼ်ႇလၢႆႈ သၢင်ႈၵၢၼ်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းပဵၼ်လၵ်းသမႃးလူင်ၼေႃႈ ၸဝ်ႈႁဝ်းလွၼ်ႉၵႂႃႇလႆႈၶၢဝ်းယၢမ်း ပဵၼ်ၶၢဝ်းတၢင်း 48 ပီယဝ်ႉၶႃႈ။ ၵႃႇယႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတုမ်ႇၼဝ်ႈ ဢမ်ႇတုမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ပေႃးထိုင်ၽွင်းယၢမ်း ဝၼ်းတီႈ 3 လိူၼ်မီးၼႃး မႃးၵူႈပီပီ လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်မႂ်ႇလိူၼ်လွင်ႈၼႆႉ လိူၼ် 3 လိူၼ် 4 ၼႆႉ ဢၼ်ၼၼ်ႉၵေႃႈ ႁဝ်းၸင်ႇၵွႆႈဝႃႈၵၼ်ထႅင်ႈ။ ၵူၺ်းၼႃႇဝႃႈ ပီၼႆႉ ပေႃးပဵၼ်လိူၼ်ပီႈၼွင်ႉတႆး တေၵႂႃႇႁူပ်ႉထူပ်းၺႃး လိူၼ် 4 မႂ်ႇၶိုၼ်ႈ 5 ၶမ်ႈ ၺႃးဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃး ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼၼ်ႉ ႁဝ်းၶႃႈတေလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸႃႇၵ ဢေႃႇၸႃႇ ဢႃႇႁႃႇရ ၼမ်ႉၵိၼ် ၼမ်ႉသုင်း ၼမ်ႉမူတ်း ၼမ်ႉသႂ် ၼမ်ႉၵတ်း ၼမ်ႉယဵၼ် ၼမ်ႉၼူမ်းၵၢမ်ႇ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸဝ်ႈတႃႇၼ လူႇတူၼ်ႈငိုၼ်း ၸဝ်ႈတႃႇၼ လူႇသင်ႇၵၢၼ်း ၶဝ်ႈသၢၼ်သပိတ်ႈသင်ႇၵၢၼ်း ၸွမ်းၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင် ၶုၵ်းၸႂ်လႆႈ ၶႆႈၸႂ်ထိုင်ပၢၼ်ပဵၼ်ၵူၼ်း ၶႂ်ႈလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် တီႈပွင်ႇဝႃႈ တၢင်းမၢၵ်ႈမီးၼၼ်ႉၵေႃႈ ႁူမ်ႈႁွမ်းပွင် တၼ်းၶိုတ်းယူႇဢေႃႈ။ ၸိူဝ်းၸႃႉႁူမ်ႈႁွမ်းပွင်ၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈၼွင်ႉၼွင်ႉလႄႈ ပီႈလုၵ်ႈလၢင်းလုၵ်ႈလၢၼ် မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈသၢင်ႈပႃႇရမီႇၸွမ်းၵၼ်ၵေႃႈ ၽိတ်ႈမွၵ်ႇလၢတ်ႈတၼ်းယူႇၶႃႈ။ ပၢၼ်ပဵၼ်ၵူၼ်း ပွႆးၵိၼ်ယႂ်ႇတၢၼ်းလူင်ၼင်ႇၼႆ ဢမ်ႇလႆႈမီးၵူႈဝၼ်းၵူႈဝူင်ႈၵူႈလိူၼ်ဢေႃႈ။ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း။ တႃႇဝုၼ်ႇပုၼ်ႈၽွၼ်းႁဝ်း တေလႆႈၸႃႇၵ ပၼ်ၵူၼ်းဢမျႃးတင်းၼမ် ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၶႄႇၶၢင်ယၢင်းတႆး ပလွင်ပဢူဝ်း ပီႈၼွင်ႉတွင်ႇသူႇ ၸႃႉၸိူဝ်းၼႆႉ ပီႈၼွင်ႉၵူၼ်းယူၼ်းၵူၼ်းမိူင်း ဢလူဝ်ႇလူဝ်ႇလူဝ်ႇ ထိုင်ဝၼ်းတီႈ 3 လိူၼ်မီးၼႃးမႃး သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇပႃးၵၼ် ဢဵၼ်းဢၢၼ်းတီႈတေၵႂႃႇၸူႉတုမ်ပွင်လေႃးၵၼ် တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၸွမ်းၵၼ်ၼေႃႈ။ ပဵၼ်ပုၼ်ႈၽွၼ်းလီ ၸိူဝ်းၸႃႉႁဝ်းၶႂ်ႈသၢင်ႈတႃႇၼ ၸိူဝ်းၸႃႉႁဝ်းၶႂ်ႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁဝ်းမီးငိုၼ်းမၢတ်ႈ ငိုၼ်းပူ ငိုၼ်းပေႉ ငိုၼ်းမူး ငိုၼ်းပေႉၵေႃႈယဝ်ႉ၊ ႁဝ်းမီးငိုၼ်းၸိတ်ႉ ငိုၼ်းၵူမ် ငိုၼ်းၸိတ်ႉ ငိုၼ်းၸွႆႉၵေႃႈယဝ်ႉ၊ ငိုၼ်းႁဵင် ငိုၼ်းသွင်းၵေႃႈယဝ်ႉ၊ ပွင်လေႃးၵၼ်ယဝ်ႉ တေလႆႈၸႃႇၵ ၽဵင်ႇပဵင်းၵၼ် ၼႂ်းပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈၼေႃႈ။ ဢဝ်ဝတ်ႉထုငိုၼ်း သႂ်ႇထူင်ထွင်း ပိၵ်ႉႁႂ်ႈလီလီ တႅမ်ႈၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇသေလႄႈ ၸဝ်ႈတႃႇၼၼႆႉ ပွင်ႇဝႃႈ တိုၵ်ႉၵႂႃႇလႆႈပႆလႆႈ ႁူႉၵတ်းႁူႉမႆႈ ႁူႉၵတ်းႁူႉၼၢဝ် ႁူႉတၢင်းပဵၼ်မၢဝ်ႇပဵၼ်သၢဝ်ယူႇၼႆႉ ပိူၼ်ႈႁွင်ႉဝႃႈ ၸဝ်ႈတႃႇၼ။ လူႇၵၢပ်ႈဢပၼ်ႇ တေႇဝတႃႇ သြႃႇသမႃး တီႈလူလွမ်လုမ်းလႃးတူဝ်ႁဝ်းၼႆႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇၼႆႉ လူႇၵၢပ်ႈဢၢပ်ႈဝႆႉ တႃႇၸၢတ်ႈၼႆႉၸၢတ်ႈၼႃႈၼႆႉ တေလူႇၵၢပ်ႈဢၢပ်ႈပၼ် ၸိူဝ်းၸႃႉပိူၼ်ႈမီးၵုင်ႇမီးမုၼ်တေႃႇႁဝ်းၼႆႉ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပဵၼ်ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇႁဝ်းၵေႃႈယဝ်ႉ ၸိူဝ်းၸႃႉပိူၼ်ႈလႆႈလပ်းတႃလိုမ်းမိူင်းၵႂႃႇ လပ်းလွႆငိုၼ်းလွႆၶမ်းၵႂႃႇ ပိူၼ်ႈလႆႈလူႉႁၢႆတၢႆၵႂႃႇပႅတ်ႈႁဝ်းယဝ်ႉ ဢမ်ႇတၼ်းလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်းပိူၼ်ႈ ၶႂ်ႈဢဝ်ၵုသူဝ်ႇၽွၼ်းလီၼႆႉ ယိပ်းယိုၼ်ႈသူင်ႇပၼ်ပိူၼ်ႈ ႁဝ်းၵေႃႈလၢတ်ႈဝႃႈ လူႇၵၢပ်ႈဢၢပ်ႈပၼ် ပေႃႈထဝ်ႈၼၼ်ႉမႄႈထဝ်ႈၼႆႉ တႅမ်ႈမႃးပႃးတီႈၼႃႈထူင်ထွင်း တီႈထူင်ထွင်းၸႃႇဢဵၵ်ႈ တီႈႁဝ်းလႆႈဢဝ်ဝတ်ႉထုငိုၼ်းၶဝ်ႈသႂ်ႇ တီႈႁဝ်းၶဝ်ႈသႂ်ႇၼၼ်ႉၼေႃႈ။ ၶႃႈႁဝ်းပေႃႈၸေးလေးၵေႃႈ တေလႆႈလူႇၽတ်းႁေႃး မဵတ်ႉတႃႇမင်ႇၵလႃႇပၼ်သေလႄႈ ႁႂ်ႈတေႇဝတႃႇ 16 ၸၼ်ႉၾႃႉ 15 ၸၼ်ႉလိၼ် တေႇဝတႃႇ သြႃႇသမႃး ပီႇၼီႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈလႆႈတႅမ်ႈဢဝ်ၸိုဝ်ႈတွင်း ဢဝ်ၼႃႇမၸိုဝ်ႈသဵင်သေလႄႈ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွပ်ႈမူးၵုသူဝ်ႇပၢၼ်ပဵၼ်ၵူၼ်း တေလႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 8 ဢေႃႈ ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ လိူၼ် 3 ပဵၼ်လိူၼ်ႁူၺ်ႇတီႈ 3 ပီႈၼွင်ႉတႆး ပဵၼ်လိူၼ်ၵိၵ်ႈၶႃႈ။ ယဝ်ႉၵေႃႈ တေမႂ်ႇၶိုၼ်ႈ 15 ၶမ်ႈ လိူၼ် 3 မူၼ်း ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလၢမ် ၼႂ်းလိူၼ်မူၼ်း တေၵႂႃႇသိုဝ်ႈၺႃး ဝၼ်းပုတ်ႉတႁူး ဝၼ်းပုတ်ႉတီႈ 12 လိူၼ် 3 မႂ်ႇၶိုၼ်ႈ 15 ၶမ်ႈ လိူၼ် 3 မူၼ်း ပီၼႆႉ ဢမ်ႇၸႂ်ႈလိူၼ် 3 မူၼ်း ထမ်ႇမတႃႇ။ ပီႈၼွင်ႉႁဝ်းၵႂႃႇပဵၼ်လိူၼ်သၢမ်မူၼ်းတီႈ လိူၼ်သၢမ်မူၼ်းတီႈ ဢယေးယႂ်ႇၼႃႇ ႁူပ်ႉထူပ်းၺႃးပဵၼ်ဝၼ်းမႃႇၶပုၵ်ႉၸေႃႇပႃး တီႈဝႃႈ ဢရႁၼ်ႇတႃႇ တီႈပဵၼ်ၸဝ်ႈသႃႇၸဝ်ႈၸၢင်း ရႁၼ်းတႃႇ ၸိူဝ်းၸႃႉ ပုတ်ႉထၵေႃးတမၽြႃး လႆႈဢဝ်ၶၢမ်ႇ လႆႈဢဝ်ၺၢပ်ႈၸၢင်ႈၼၼ်ႉ တေလႆႈၵျႂႃႉၵၼ်မႃး တီႈၵျွင်းဝေႇလုဝုၼ်ႇ ၺႃးၼႂ်းလိူၼ်သၢမ်မူၼ်း ပီလႂ်ပဵၼ်လိူၼ်ပႅတ်ႇႁူၺ်ႇလဵဝ်။ ပိူၼ်ႈၵေႃႈတေမႃးၺႃးၼႂ်းလိူၼ်သၢမ်မူၼ်း ပီလႂ်လိူၼ်ပႅတ်ႇသွင်ႁူၺ်ႇ တုတိယဝႃႇ ပီဝႃႇထၢပ်ႈ ၵေႃႈတေၵႂႃႇသိုဝ်ႈတၢင်းဝၼ်းလိူၼ်သီႇမူၼ်း ၵူၺ်းၼႃႇ ပီၼႆႉတေသိုဝ်ႈတၢင်းလိူၼ်သၢမ်မူၼ်း ပွၵ်ႈတေႃႇႁူဝၼ်းပုတ်ႉတီႈ 12 ၼႆႉ ရႁၼ်းတႃႇ တီႈပဵၼ်ၸဝ်ႈၸၢင်း တီႈဢွင်ႇမႅင်ႇၼႂ်းၸၼ်ႉဢရႁၼ်ႇတႃႇ တေဝိၼ်ႇဝၢႆႇ သီႇၼႃႈမိူင်းပႅတ်ႇၽၢႆႇ ပႃးၵၼ်ၵႂႃႇၸူႉတုမ်ၵၼ် တီႈၵျွင်းဝေႇလုဝုၼ်ႇ ပိူဝ်ႈၵႂႃႇဢွၼ်ဢဵၼ်ဢၼ်တီႈတေၵႂႃႇထွမ်ႇတြႃး ပုတ်ႉထၵေႃးတမၽြႃးပဵၼ်ၸဝ်ႈ တေပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၵူၼ်းၼႂ်းမိူင်းၶူင်းၵၢင် လႆႈၵျၢင်ႉလီၵမ်လီၵေႃႈယဝ်ႉ လႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂႆႇတႆႈသူးတွင်းတိူင်ႇယဝ်ႉ။ တီႈပဵၼ်မင်ႇၵလႃႇ ဢၵျူဝ်းၼမ်ႉထွၼ်းၽွၼ်းလီ တီႈမၼ်းယၢမ်ႈပေႃႇမႃး ပၢၼ်ပဵၼ်ၵူၼ်းၵဝ်ၼႆႉ ဢႃႇယုပေႃးလႆႈ 20 ပၢႆယဝ်ႉ 30 ပၢႆ 40 ပၢႆ 50 60 ယဝ်ႉ။ တီႈႁဝ်းပၢတ်ႉထၼႃႇၵေႃႈယဝ်ႉ ဢမ်ႇပၢတ်ႉထၼႃႇၵေႃႈယဝ်ႉ တၢင်းလီၼႆႉ ဢမ်ႇပေႃႇမႃးသေပွၵ်ႈ။ မၼ်းတေလႆႈပေႃႇမႃး ပေႃးႁဝ်းၵႂႃႇသူးတွင်းတိူင်ႇ ဢထိထၢၼ်ႇ ၵျူဝ်းၸႃး ႁဵတ်းႁၢင်ႈသၢင်ႈပွင်တၢင်းလီ ၵွင်းမူးၵုသူဝ်ႇ ႁူပ်ႉထူပ်းၺႃးလိူၼ်သၢမ်မူၼ်း။ ပီႈၼွင်ႉတႆးႁဝ်း ပိူၼ်ႈထိုင်ႁႂ်ႈမီးပွႆးၶဝ်ႈယႃႇၵူႉလိူၼ်သၢမ်လူး ပွႆးၶဝ်ႈလၢမ်ၼႂ်းလိူၼ်မူၼ်း။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈတေၽႆးၸပ်းတဵၼ်းတႆႈ ၺႃးလိူၼ်သၢမ်မူၼ်း ပွၵ်ႈတေႃႇႁူဝၼ်းပုတ်ႉတီႈ 12 ၼႆၶႃႈ။ ပၢႆဢမ်ႇပေႃး ပေႃးလိူၼ်မူၼ်း ႁူပ်ႉထူပ်းၺႃး ပွၵ်ႈတေႃႇႁူဝၼ်းပုတ်ႉၼႆၵေႃႈ ၽြႃးပဵၼ်ၸဝ်ႈ တီႈပဵၼ်ဢရႁၼ်ႇတႃႇ ဢွင်ႇမႅင်ႇၸၼ်ႉဢရႁၼ်ႇတႃႇ သၢႆၸူၵ်ႈသၢႆလၢပ်ႈ သၢႆမၢၵ်ႈသၢႆမီး ၸိုဝ်ႈဝႃႈ ဢုပၵုတ်ႈၶႃႈ။ ၸဝ်ႈႁဝ်းၶႃႈ တေၵျႂႃႉဢွၵ်ႇမႃး ၵျွတ်ႈမျွၵ်ႈပၼ် ၸိူဝ်းၸႃႉလႆႈၵၢဝ်ႇထိုင် ၵုင်ႇၵုၼ်းမုၼ်ငဝ်းပႃႇရမီႇ ၶွင်ၸဝ်ႈႁဝ်းၶႃႈ ၽြႃးပဵၼ်ၸဝ်ႈ ၸိုဝ်ႈဝႃႈ ဢုပၵုတ်ႈ တီႈပဵၼ်ဢရႁၼ်ႇတႃႇ။ ပေႃးဝၼ်းလိူၼ်မူၼ်း ဢမ်ႇသိုဝ်ႈၺႃးပွၵ်ႈတေႃႇႁူ ၸဝ်ႈႁဝ်းၶႃႈၵေႃႈ ဢမ်ႇလႆႈၵျႂႃႉမႃးၼႂ်းမိူင်းၵူၼ်း။ ၸဝ်ႈႁဝ်းၶႃႈ ၵျၢင်ႉၵမ်ၼပ်ႉယမ်ယူႇတီႈ သၢႆလိုဝ်ၶွင်ၼမ်ႉပၢင်ႇလၢႆႇ မႁႃႇသမုတ်ႉတရႃႇပုၼ်ႉ။ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းႁူၺ်ႇလႂ် လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း တေႃႇပေႃးထိုင်လိူၼ် 12 မူၼ်း ႁူပ်ႉထူပ်းၺႃးဝၼ်းပွၵ်ႈတေႃႇႁူဝၼ်းပုတ်ႉယဝ်ႉ ၸဝ်ႈႁဝ်းၸင်ႇၵွႆႈၵျႂႃႉမႃးၵျွတ်ႈပၼ်ၵူၼ်းၼႂ်းမိူင်းၶူင်းၵၢင်။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ လၢႆလၢႆတူပ်းၶႃႈ။ ဢၵျူဝ်းၼမ်ႉတွၼ်းလိူၼ်သၢမ်မူၼ်းပီၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၸွမ်းၼႃႈၵၢၼ်ႁဝ်း ပဵၼ်ပုၼ်ႈၽွၼ်းလီၼႃႇ။ ၵူဝ်းၵႂႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈပၼ်လၢၼ်ဝႃႈ လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈဝႃႈ တႆႈပၼ်ၸိူဝ်းၸမ်ႉ မီးတၢင်းၶႅၼ်ႇလူင်ႉလႅၼ်ႇ ပဵၼ်ၵူၼ်းၶီႈယၢၼ်ႈၶီႈၵူဝ်ဝႃႈ ပိင်ႇၺႃႇထိုင်ဝႃႈ ဢမ်ႇမီးတၢင်းႁတ်းႁၢၼ်ဝႃႈ ၸႃႉၸိူဝ်းၼႆႉ ၵုမ်ႇလူၺ်ႈတုၵ်ႉတုၵ်ႉယွၼ်းယွၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ဢမ်ႇမေႃႁႃလဵင်ႉတွင်ႉ ၸႃႉၸိူဝ်းၼႆႉ ၵူဝ်းၵႂႆႇတႆႈၼႂ်းလိူၼ်မူၼ်း မၼ်းတေပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇၼႂ်းသိုၵ်းပိုၼ်းပုတ်ႉထသႃႇသၼႃႇ ဢရႁၼ်ႇတႃႇ တီႈပဵၼ်ရႁၢၼ်း တီႈပုတ်ႉထၵေႃးတမၽြႃး လႆႈဢဝ်ၶၢမ်ႇဢဝ်ၺၢပ်ႈပဵၼ်ၸၢင်းၼႆႉ ၸဝ်ႈႁဝ်းဢမ်ႇလႆႈၶိၼ်းၵၼ်ၶႃႈ။ 1250 ပႃး 1250 ပႃး ၸဝ်ႈႁဝ်းၶႃႈ ပႃးၵၼ်ၵျႂႃႉမႃး မႃးၽွမ်ႉၽဵင်ႇၽွမ်ႉႁူမ်ႈၺႃးၵၼ် ၼႂ်းလိူၼ်မူၼ်း ပဵၼ်လိူၼ်သၢမ်မူၼ်း ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၽွၼ်းလီ တီႈႁဝ်းတေသူးတွင်းတိူင်ႇၼႆႉ ပီႈၼွင်ႉတၢင်းၸႆးပရႃႇၵၢၼ်ႇ ပွင်ႇၸရီႇ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းႁၢင်လူင် ပီႈၼွင်ႉလွႆသၵဵတ်း ပီႈၼွင်ႉလမ်းပုၼ်းၼႆႉ တီႈပိူၼ်ႈၼပ်ႉယမ်ပုၵ်ႉၸေႃႇၵူဝ်းၵႂႆႇမႃး မွင်ၵေႃႉလႆႈပုၵ်ႉၸေႃႇၵူဝ်းၵႂႆႇတႆႈမႃးပဵၼ် 6 ပီ 7 ပီယဝ်ႉလူး။ ၽွၼ်းလီမျႃႉထွၵ်ႈမျွၵ်ႈပၼ် ဢွၼ်တၢင်း မိူၼ်ၼင်ႇမႄႈလဵင်ႉတၢင်းလမ်းပုၼ်း ႁႄႇလူဝ်ႇ ၶဝ်ႈမိူင်းထႆးလႆႈသိၼ်တူင်ႇလဵဝ် ပေႃႈၸေးလေး ငိုၼ်းၶမ်းၵေႃႈဢမ်ႇမီးၼိုင်ႈ မိူၼ်ၼင်ႇပိူၼ်ႈ ဢုၵ်ႉၸႃႇပိၵ်ႉၸေး ဢမ်ႇလူဝ်ႇထၢမ်ႁႃ လႆႈသိၼ်တူင်ႇလဵဝ် ပၢႆႈၵၼ်မႃး ၶိုၼ်ႈလွႆမႃႁႅၼ် မႃးတၢင်းဝဵင်းႁႅင် မႃးတၢင်းမိူင်းတေႃႉမိူင်းထႃး ဢႃးလူဝ်းလူဝ်းလူဝ်း ပေႃးၶႂ်ႈႁႆႈဢႃႈ ပေႃႈၸေးလေး ၼၼ်ႉၼေႃႈ။ ပိူၼ်ႈပၢႆႈၵၼ်မႃးၼႂ်းၵၢပ်ႈပၢၼ်ၼၼ်ႉ ၸွင်ႇႁၼ်ၶႃႈ။ မိူဝ်ႈလဵဝ်ၵေႃႈ ပဵၼ်မႄႈလဵင်ႉလူင်ယူႇတၢင်းလမ်းပုၼ်းၼႆယဝ်ႉ ၼၼ်ႉၼေႃႈ။ ၶေႃႈသူးတွင်းတိူင်ႇၶႃႈ တၢင်းဝူၼ်ႉလီႁဵတ်းလီ သၢင်ႈပႃႇရမီႇၵုသူဝ်ႇၽွၼ်းလီ မွင်ၵေႃႉၵေႃႈတေလႆႈၸႂ်ႉၶၢဝ်းယၢမ်း မွင်ၵေႃႉၵေႃႈတေလႆႈၸႂ်ႉႁူဝ်လိူၼ်ၼႄႇ ႁူဝ်ပီၼႄႇ ၸႃႉၸိူဝ်းၼႆႉၶႃႈ။ မွင်ၵေႃႉ ဢၵျူဝ်းမၼ်းပေႃႇမႃးၼႂ်းၽွင်းယၢမ်း 3 လိူၼ်ၼႄႇ 6 လိူၼ်ၼႄႇ 1 ပီၼႄႇ 3 ပီၼႄႇ 5 ပီၼႄႇ ၼၼ်ႉၶႃႈယဝ်ႉ။ ထိုင်လႆႈၽိတ်ႈမွၵ်ႇလၢတ်ႈ ပီႈၼွင်ႉတႆး ႁႂ်ႈလႆႈတႄႉၵျၢင်ႉလီၵမ်လီၵၼ် ႁႂ်ႈလႆႈသိုပ်ႇသၢၼ်ၵျၢင်ႉလီၵမ်လီၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈႁဝ်းၸင်ႇတၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်ၼေႃႈ။ ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၺႃး ၽႂ်လႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈတၵ်းတေလႆႈၸဵဝ်းဢွင်ႇ။ ၽႂ်လႂ်မီးသႅင်ၾႆးထွင်ႇ ပိုင်ႈပၼ်ႇ ၵႃႇယ ဝၸီႇ မၼေႃးၵမ်ႇ ဝူတ်ႈၵမ်ႇ ၵမ်ႇၸတႃႇ ဝႃႇသၼႃႇ ယူႇဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ပေႃးမီးတၢင်းႁိူဝ်ႈႁိူင်းပိုင်ႈသႂ် ၸဵမ်မၼေႃးၵမ်ႇ ၸႂ်မူတ်းသႂ် ၸႂ်ၸႅတ်ႈၸၢင်ႇယဝ်ႉလူး တၢင်းလႅင်းပၢင်ႇထွင်ႇပၼ် ၵႃႇယၵမ်ႇထႅင်ႈ ဝၸီႇၵမ်ႇထႅင်ႈ တၢင်းႁဵတ်းၵေႃႈလီ တၢင်းလၢတ်ႈၵေႃႈတေလႆႈလီ တၢင်းၶီတေယၢၼ် တၢင်းၽၢၼ်ၼၼ်ႉတေၽၢတ်ႇ ၼမ်ႉယၢတ်ႇၽွၼ်းလီၼၼ်ႉတေၶွႆႈ တေၸွႆႈႁႂ်ႈႁဝ်းၶႃႈ ပၢၼ်ပဵၼ်ၵူၼ်း လႆႈၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇလုင်းလိူင်ႇ လႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း တင်းၵူၼ်းလဝ်းလႄႈၵူၼ်းႁၢင်ႈလီ ၵူၼ်းႁၢင်ႈလီလႄႈႁၢင်ႈၸႃႉ ၵူၼ်းလီၵူၼ်းၸႃႉ ဢလူဝ်းလူဝ်းလူဝ်း ပၢၼ်ပဵၼ်ၵူၼ်းၼႆႉ ဢမ်ႇလႆႈယူႇမိူင်းငရၢႆးၶႃႈ၊ ဢမ်ႇလႆႈယၢပ်ႇတူဝ်ယၢပ်ႇၸႂ်၊ ဢမ်ႇလႆႈတုၵ်ႉၶတူဝ်တုၵ်ႉၶၸႂ်။ မၼ်းပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်း ထိုင်လႆႈၼပ်ႉယမ် ပုတ်ႉထၽႃႇသႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ပဵၼ်ၼင်ႇၼႆၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် တီႈ 8 လိူၼ်ႁိုဝ် တီႈ 2 လိူၼ် 3 မႂ်ႇၶိုၼ်ႈ 11 ၶမ်ႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး၊ ဢမ်ႇလီတေၸႃႉထွင်ႈၼမ်ႉၼႃး သွင်ႇၼမ်ႉၼႃး၊ ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ၊ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၵၼ်လႄႈ တေၸႃႉတီႈၼႃႈႁိူၼ်းတေႃႇၶူဝ်းလဵင်း ယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး၊ တေၸႃႉတီႈၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ။ မၼ်းပဵၼ်လိူၼ်ၵိၵ်ႈပႃး လိူၼ် 3 ပိူၼ်ႈလႄႇၵၼ်လႃးလႃး။ ပေႃးႁဝ်းဢဵၼ်းဢၢၼ်းဝႃႈ တေပဵၼ်ႁိူၼ်းပဵၼ်ယေး တေဢဵၼ်းဢၢၼ်း တေပဵၼ်ၽူဝ်ပဵၼ်မေး တေမီးဢုၵ်ႉၸႃႇပိၵ်ႉၸေး တေပဵၼ်ၶိင်းသထေးၼၢႆးသထေးၵၼ် ၼႂ်းပၢၼ်ၵူၼ်း ပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇ မၢင်ၵေႃႉၶႂ်ႈသုမ်းပၢၼ်သၢဝ် မၢင်ၵေႃႉၶႂ်ႈသုမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢၼ်ၼၼ်ႉ ပိူၼ်ႈၵေႃႈလႃႈလီႁဵတ်းၵႂႃႇ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ မၼ်းပဵၼ်ပုၼ်ႈၽႂ်ပုၼ်ႈမၼ်း ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ပၢႆပေႃးမိူဝ်ႈၼႆႉ ဢမ်ႇလီတေၸႃႉ ယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းပိူၼ်ႈတေႁိုတ်ႉဢဵၵ်ႇသႂ်ႇႁဝ်းၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီဢေႃႈ။ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ပေႃးလႆႈပူၼ်ႉမႃႇသႃႇမိူဝ်ႈၼႆႉ လႆႈၽင်ၽီ လႆႈၽဝ်ၽီ လႆႈၽဝ်ၶၢမ်ႈႁၢင်ႈၵူၼ်းတၢႆ ၼႂ်းဝၼ်းမိူဝ်ႈၼႆႉ မၼ်းတေႁႂ်ႈဝိၺ်ႇၺၢၼ်ႇဢၼ်ၼၼ်ႉၼႃႇ ၽီတီႈပိူၼ်ႈတၢႆဢွၼ်တၢင်းၼၼ်ႉ ပိူၼ်ႈဢဝ်ၵႂႃႇသိူင်ႇဝႆႉ ဢဝ်ၵႂႃႇသိမ်းဝႆႉ။ ၽူဝ်ၵဝ်တၢႆ ဢမ်ႇမႃးၶဝ်ႈၽၼ်ၼေႃႈ၊ မေးၵဝ်တၢႆ ဢမ်ႇမႃးၶဝ်ႈၽၼ်ၼေႃႈ၊ ပေႃႈမႄႈတၢႆ ဢမ်ႇမႃးၶဝ်ႈၽၼ်ၼႆ ပွၵ်ႈၼေႃႈ ဢမ်ႇမႃးတုၵ်းမႃးယွၼ်း လႆႈၵိၼ်ႁိုဝ်ၼေႃႈ ဢမ်ႇလႆႈၵိၼ်ႁိုဝ်ၼေႃႈ၊ လုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ တႆးၵေႃႉတႆးသေႇၵေႃႈယဝ်ႉ လႆႈလူႉႁၢႆတၢႆပႅတ်ႈၼၼ်ႉ ထိုင်ပဵၼ်တီႈမႃးၶွင်ဝႃႈ ၽီၵိၼ်ၽီ။ ၽီၼၼ်ႉ ဢဝ်ၵႂႃႇသိူင်ႇသိမ်းဝႆႉ ဢဝ်ၵႂႃႇၶင်ဝႆႉၼႄႇ ဢဝ်ၵႂႃႇသိူင်ႇဝႆႉတၢင်ႇတီႈၼႄႇ ၼၼ်ႉၼေႃႈ။ ဝၼ်းၽီၵိၼ်ၽီ ပိူၼ်ႈလႄႇၵၼ် ပူၼ်ႉမႃႇသႃႇ ဢမ်ႇလႄႇၵၼ်ဢဝ်ၵူၼ်းတၢႆၽင် ဢမ်ႇလႄႇၽဝ်ၵူၼ်းတၢႆ ၼၼ်ႉၼေႃႈ။ မွင်ၼႆႉ ပွင်ႇၸႂ်ဢေႃႈၼေႃႈ။ ၸိူဝ်းၸႃႉတွင်ႈထၢမ်ၵၼ်မႃး တီႈတူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ။ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်ၵေႃႈ ပဵၼ်ၸဝ်ႈၶွင်တီႈၼၼ်ႈၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လူတူၺ်းလႆႈတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၸႃႉ ၸိူဝ်းၼႆႉလီငိူင်ႉဝႄႈ တၢၼ်ႇတၢၼ်ႇယႃႇယႃႇတႃႇ ႁဵတ်းႁႅၵ်ႈလႆႈ။ မိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူးၽေးၵိၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်း မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉဝဵၵ်ႈၸွမ်း ယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် လွင်ႈၼႆႉလႆႈလီၶႃႈ။ ယဝ်ႉၵေႃႈ ပၢၼ်ပေႃးယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉ ၶပ်ႉၶူဝ်းၵုၼ်ႇမႂ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် ၶႅမ်ႉလီၼႃႇ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်းလႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ ႁဵတ်းလႆႈၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ယုၵ်ႉတူဝ်ယေႃႉၶိင်း တင်းယိင်းလႄႈၸၢႆး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၵိၼ်ၶၢဝ်သႂ် ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီ ပႃးၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တႃႇဝုၼ်ႇပုၼ်ႈၽွၼ်း တေမႃးဝႆႉၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ် 3 မူၼ်း ပွၵ်ႉတႃႇႁူး ဝၼ်းပုတ်ႉ တီႈ 12 ၼႆႉလႄႈ လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႈ သၢင်ႈၵၢၼ်ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ သြႃႇလီ သြႃႇမႄႈတပႄး ၼင်ႇပၢတ်ႈၼိုင်ႈ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီ သီဝိၸႆး ဝဵင်းၵဵင်းမႂ်ႇ ႁူမ်ႈႁွမ်းပွင် ပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႂ်ယူႇတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႈ ႁူမ်ႈႁွမ်းပွင် ပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉလႆႈ။ ပီႈၼွင်ႉၽႃသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႂ်ယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉဢေႃႈ။ ၼႂ်းၸွမ်တွင်း မီးႁဵတ်းတီႈၶႃႈၼေႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႂ်ယူႇတၢင်း ဢၼ်ၼႆႉၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူႈၵၢႆႇလႆႈ တီႈဢၼ်ၼႆႉၶႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ မိူဝ်ႈလဵဝ်ၵႂႃႇၸမ်ဢိတ်းၼိုင်ႈၼေႃႈ ႁိမ်းၵဵတ်ႉၵႃးၼႆႉၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ပီႈၼွင်ႉတၢင်းလႅၼ်လိၼ် ၵဵင်းလၢဝ်မႄႈတႅင်ၼႆႉ ပီႈၼွင်ႉတၢင်းဝၢၼ်ႈမိုတ်ႈၵႃႇ ပီႈၼွင်ႉတၢင်းမႄႈတမၢၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႂ်ယူႇတၢင်းမွၼ်ႇၸႅမ်ႇ ၸႃႇၸိူဝ်းၼႆႉၼေႃႈ ၵႂႃႇပုၵ်ႈၸေႃႇလႆႈတီႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ယူႇႁိမ်းၵၢတ်ႇမႄႈမႃးလႆး ႁိမ်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉ ဢဝ်ၵႃးၵႂႃႇဢၢပ်ႇၼမ်ႉၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈဝၢႆႇၼႃႈၵႂႃႇတၢင်း တေၵႂႃႇတၢင်းၵဵင်းလၢဝ် ႁဝ်းတေၺႃးတၢင်းသၢမ်ၽႄ တီႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉယဝ်ႉ ယူႇၽၢႆႇသၢႆႉၼၼ်ႉ ႁိမ်းၼၼ်ႉၵမ်းလဵဝ်ၶႃႈ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူႈၵၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ တႃႇတေလႆႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းဝၼ်းၸၼေႇဝၼ်းသဝ် လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူႉ သိုဝ်ႉၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၼၼ်ႉၼႃႇ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ဢၼ်ၼႆႉပဵၼ်တၢင်းၵျၢင်ႉလီၵမ်လီၶိူဝ်းတႆး ယဝ်ႉၵေႃႈပၢႆပေႃး ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း မၼ်းပဵၼ်ယၢၼ်ႇသူႇၵၼ်ၶႃႈ။ ၵူၺ်းၼႃႇဝႃႈ လွင်ႈႁဵတ်းႁၢင်ႈႁဵတ်းၽၢင်ၼႄႇ သီလူတ်ႉလႃးၵႃးၶီႇၼႄႇ ႁၢင်ႈၶိူင်ႈၼုင်ႈၶူဝ်းလဵင်းၼႄႇ သီထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႄႇ ၶိူဝ်းတႆးႁဝ်းၶႃႈ ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶဵဝ်လႄႈသီၽိူၵ်ႇမၢၵ်ႇၸွၵ်း ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီလႅင်သီၶွင်ႇသီၶမ်းသီလိူင် ၵူၼ်းဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၵူႈၵၢႆႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ ၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၼေႃႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတေႃႇတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈ။ ထိုင်ပေႃးၸရေးပၢၼ်ၵဝ်ႇၶႃႈဢေႃႈ။ ထိုင်ယဝ်ႉ ယႃႇၶေႇၶျႃႇ တႃႇၼတၢင်းလီ တီႈၼႆႈ ၸိုဝ်ႈဝႃႈ ပေႃႈဢွၵ်ႇၼၢၼ်း မႄႈဢွၵ်ႇယုင်ႇ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ တင်းမူတ်းတင်းသဵင်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်း ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇၶႃႈ။ ပဵၼ်ဝတ်ႉထုငိုၼ်းသၢင်ႈပႃႇရမီႇ ၸွမ်းၵၼ်မႃးထႅင်ႈ ႁႃႈၶၼ် 50 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၸၢႆးၼၢႆးၸႂ်လႃႉ ၼွင်ႉယိင်းသၢဝ်သူမ်ၸႂ် ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ လူႇၵၢပ်ႈဢပၼ် တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈပႃႈၽူး ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ ပီႈၼွင်ႉတၢင်းဝၢၼ်ႈပၢင်ပွႆး လူႇၵၢပ်ႈဢပၼ် ၸိုဝ်ႈဝႃႈ ပေႃႈယီႇၶႃႈ။ ယွၼ်းသႃႇထု ဢၼုမေႃးတၼႃႇ ပေႃႈယီႇလႄႈ ပီႈလူင် ၼၢမ်ၸွႆႉ သႃႇထု ဢၼုမေႃးတၼႃႇ။ ဢၼ်ၼႆႉ ပိူၼ်ႈႁူမ်ႈလူၺ်ႈ ႁူမ်ႈႁွမ်းပွင် ၵူႈပီပီၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ မႄႈၼၢင်းလႅင် ပေႃးဢမ်ႇသႅင်ၵေႃႈ လႅင်ၼႆႉ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇၼေႃႈ။ ၶိူဝ်းႁိူၼ်းပိူၼ်ႈဝႃႈ ပၺ်ႇၺႃႇ ယူႇတၢင်းပၢင်ပွႆးၶႃႈ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈ။ ၵုသူဝ်ႇၽွၼ်းလီတီႈၼႆႈ ယွၼ်းလူႇၵၢပ်ႈဢပၼ် ၸိူဝ်းၸႃႉပဵၼ်ပူႇပဵၼ်ၼၢႆး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵေးၸူး ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၶႃႈ သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈဢၢမ်ႇၼွႆႉ ၼွင်ႉယိင်းသၢဝ် ဢေႇမိၵႃႇ ၵူတ်ႉၶမ်းၶႃႈ တၢင်းဝၢၼ်ႈပၢင်ပွႆး ဢၼုမေႃးတၼႃႇ သႃႇထုၶႃႈ။ သၢင်ႈတႃႇၼပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် ႁႃႈၶၼ် 50 ဝၢတ်ႇ လူႇၵၢပ်ႈဢပၼ် ပေႃႈယီႇ ၵူတ်ႉၶမ်း သႃႇထု ဢၼုမေႃးတၼႃႇၶႃႈ။ ထိုင်ပေႃးၸေးလေးပၢၼ်ၵဝ်ႇ ထိုင်ယဝ်ႉ ယႃႇၶေႇၶျႃႇ ပီႈၼွင်ႉႁဝ်းၶႃႈ တႃႇၼတၢင်းလီ ၼႂ်းၼႆႉ မီးမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇပႃး တႃႇၼတၢင်းလီ မႄႈပႃႈလီ တီႈယူႇတၢင်း တဝ်လိၼ်မႄႈႁၢင်ႉၼႆႉၶႃႈယူဝ်ႉၼေႃႈ။ ဢၼုမေႃးတၼႃႇ သႃႇထုၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထု ငိုၼ်း 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼ်ၼႆႉ ပေႃႈလဵင်ႉမႄႈလဵင်ႉ တင်းလၢႆဢမ်ႇႁူႉ ဢၼ်ၼႆႉ ဢမ်ႇဢွၵ်ႇၸိုဝ်ႈၵေႃႈလႆႈ ပေႃႈၸေးလေး ႁူမ်ႈႁွမ်းပွင် 200 ဝၢတ်ႇၶႃႈ။ သႃႇထု ဢၼုမေႃးတၼႃႇၼေႃႈ။ ႁဝ်းၶႃႈ ၸေႇတၼႃႇ ႁူမ်ႈႁွမ်းပွင် ၵူႈပီပီ ၽွၼ်းလီလႆႈ ဢၵျူဝ်းၼမ်ႉတွၼ်းၶႃႈ ႁူမ်ႈႁွမ်းပွင်တႃႇသေႇ ဢၼုမေႃးတၼႃႇ သႃႇထုၼေႃႈ 200 ဝၢတ်ႇဢေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၼႂ်းမိူင်းငၢႆး မီးႁဵတ်းတီႈယဝ်ႉၼႃႇ ပီႈၼွင်ႉႁဝ်းၶႃႈ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင် ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽႃၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးယိင်းလီ ပီၶူပ်းလႅၼ်ၼေႃႇ ၶိုဝ်းၸိုဝ်ႈလီတႆး။ ဢမ်ႇလီတၢတ်ႈၶႃႈၸဝ်ႈ ပဵတ်ႈၶိူဝ်းၼွႆႉ သႅင်ၸိူတ်ႈမီးငဝ်း။ လဝ်ႈႁၢင်ႈလီမီးႁိူၼ်းၼုမ်ႇ ယုမ်ႇၸႂ်မၼ်ႈၵိုမ်းၼိမ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ပေႃးၶိုၼ်းၼမ် ၸမ်ၵႆၽႂ်တေတဵၵ်းၸူမ်းႁဝ်းႁႃး မႃးၽွမ်ႉပဵင်းၵၼ် မႃးၽွမ်ႉပဵင်းၵၼ်ၶႃႈၼေႃႈ။ ဢၼ်လုၵ်ႈၽၢၼ်လုၵ်ႈမေး တေၽိူဝ်ႇၸၢင်ႈပႃး ၽူႈပဵၼ်တူၼ်ႈပဵၼ်လၢႆး ၼမ်ႉၼမ်ၼမ်ႉၸွင်ႇ ပႆႇၽႆးလႆႈယႃႇ ႁႅင်းလမ်မၵ်းၵိူဝ်လူႁႃ တူၺ်းၼမ်ႉၵႂၢမ်းမွၵ်ႇ ၵွၼ်ႇၼႆႉ ဢဝ်ဝႆႉတွင်ႉထွမ်ႇ ၸဵမ်ငဝ်းလေႃးပၢႆ ပီႈဝႃႈတၢင်းဢၢႆ ၶႃႈၼႃႈ ၶႃႈၼႃႈၼေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၼမ်ႉၵႂၢမ်းၶွင်ၼၢင်းမွၵ်ႇၵွၼ်ႇၶႃႈ ၸိုဝ်ႈၵႂၢမ်းဝႃႈ ယႃႇယႃႉၼေႃႇတႅၼ်းၶိူဝ်း ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇတႃႇ ပီႈၼွင်ႉတႆး တီႈဢဝ်သိမ်းသိူင်ႇဝႆႉ ၼႂ်းၵႄႈၵၢင် မၵ်ႉႁူဝ်ၸႂ် မၼေႃးၵမ်ႇ ပီႈၼွင်ႉတႆး ႁႂ်ႈမီးၸႂ်တႃႇတီႈတေသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆး ဢမ်ႇဝႃႈလွင်ႈၵၢၼ်သႃႇသၼႃႇ ဢမ်ႇဝႃႈလွင်ႈၼႃႈဝၢၼ်ႈၼႃႈႁိူၼ်း ၼႃႈႁိူၼ်းၽႂ်ႁိူၼ်းမၼ်းၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင်ၼေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပေႃးလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ၵႂႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉ ပေႃးၵႂႃႇၺႃးၼႃႈသိမ်ႇယဝ်ႉ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇမိူဝ်ႈၽုၵ်ႈၼေႃႈ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ႁဝ်းၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ဝႃႈ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇ။ ပေႃးၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ဢၼ်ဝႃႈၼၼ်ႉ လွင်ႈႁၢင်ႈၶိူင်ႈ လွင်ႈၼုင်ႈၶူဝ်းလဵင်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶၢဝ်ၼႄႇ သီလႅင်ၼႄႇ သီၶွင်ႇၼႄႇ ယဝ်ႉၵေႃႈ သီမူၼ်ႇထဝ်ႈမူၼ်ႇၼုမ်ႇ သီ လိူင်ဝႃႈ သီၶဵဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈႁဵတ်းဢၢင်ႈႁဵတ်းပၢင်ယဝ်ႉ ယႃႇၶီႈၶျႃႉ ပိူၼ်ႈဢဝ်ၼမ်ႉမူတ်းၼမ်ႉသႂ်ၼႆႉ လုပ်ႇၼႃႈၽၢၵ်ႇ ၶိုၼ်ႈၵွၵ်းႁူဝ်ၵႂႃႇ သၢမ်ပၢတ်ႈ ယဝ်ႉၵေႃႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ တႃႇႁဝ်းတေဢွၵ်ႇႁိူၼ်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶိူဝ်းတႆးႁဝ်း လႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်း မႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းၼူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ်ၸမ်ဢိတ်းၼိုင်ႈၶႃႈ ၵႂႃႇငၢႆႈမႃးလူမ်ၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈႁိမ်းၵၢတ်ႇမႄႈမႃးလႆး တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် သႅင်ပိူၼ်ႈၸပ်းၵၼ်တင်းသႅင် တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉၵႃး ဢၢပ်ႇၼမ်ႉ လူတ်ႉလႃးၵႃးၶီႇၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယူႇႁိမ်းၵၢတ်ႇမႄႈမႃးလႆးၼႆႉ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် ပေႃးႁဝ်းၶႃႈယူႇၼႂ်းသဵၼ်ႈတၢင်း မႄႈတႅင်ၵဵင်းလၢဝ်ၼႆၵေႃႈ ဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼႆၵေႃႈ ပေႃးႁဝ်းၵႂႃႇၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင်ယဝ်ႉ ႁႂ်ႈငွၵ်းၵႂႃႇၽၢႆႇသၢႆႉၼၼ်ႉၶႃႈ။ တီႈႁိမ်းၵၢတ်ႇမႄႈမႃးလႆးၼႆႉၼေႃႈ တၢင်းသၢမ်ၽႄ တီႈၵၢတ်ႇမႄႈမႃးလႆး တေၵႂႃႇႁူပ်ႉထူပ်းၺႃး သႅင်တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ်ၶႃႈ ၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈသႅင်ပိူၼ်ႈၸပ်းၵၼ်တင်း တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ တၢင်းလီၵွင်းမူးၵုသူဝ်ႇထႅင်ႈၼေႃႈ ပီႈၼွင်ႉႁဝ်းၶႃႈ ၸိုဝ်ႈဝႃႈ ဢႃပဝ်ႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပီႈၼွင်ႉတၢင်းပၢင်ပွႆးၶႃႈ ပဵၼ်တႃႇၼပႃႇရမီႇၸွမ်းၵၼ်ၶႃႈ ႁူမ်ႈႁွမ်းပွင်မႃးၵူႈပီပီၶႃႈ ပဵၼ်ဝတ်ႉထုငိုၼ်း ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇ လူႇၵၢပ်ႈဢၢပ်ႈပၼ် ဢႃးၵူင်း ၸိုဝ်ႈဝႃႈ တွၼ်းၸူး ၼႆၶႃႈၼေႃႈ။ ဢၼုမေႃးတၼႃႇ သႃႇထုၶႃႈ ၼႆႉပိူၼ်ႈႁူမ်ႈႁွမ်းပွင်မႃးၵူႈပီပီၶႃႈ ပီႈၼွင်ႉတၢင်းမိူင်းၽၢင်ၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၼၢင်းလဝ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇ ပီႈၼွင်ႉတၢင်းဝၢၼ်ႈပၢင်ပွႆး ဝတ်ႉထုငိုၼ်းထႅင်ႈ သွင်ၶၼ် 20 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼႃႈႁိူၼ်းတႃယေး ၶွင်ပေႃႈလုင်းၼေႃႇ ယဝ်ႉၵေႃႈ မႄႈဢၢမ်ႇလီး တၢင်းဝၢၼ်ႈပၢင်ပွႆးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁႃႈၶၼ် 50 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈပႃႈဢီႇ ၼမ်ႉၸွႆႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ သွင်ၶၼ် 20 ဝၢတ်ႇ ပီႈၼွင်ႉတၢင်းဝၢၼ်ႈပၢင်ပွႆး လူႇၵၢပ်ႈဢၢပ်ႈပၼ် တေႇဝတႃႇ သြႃႇသမႃး ပေႃႈၵိူတ်ႇမႄႈၵိူတ်ႇ ၽူႈႁဵတ်းဝတ်ႉႁဵတ်းၵၢမ်ႇ ၵေႃႉႁဵတ်းဝတ်ႉႁဵတ်းၵၢမ်ႇၶႃႈ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းၼွႆႉ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် တင်းၼႃႈႁိူၼ်းတႃယေး ပီႈၼွင်ႉတၢင်းဝၢၼ်ႈပၢင်ပွႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၼေႃႈ။ ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင် ၵေႃႈတၼ်းၶိုတ်းယူႇၶႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင်ပၢၼ်ပဵၼ်ၵူၼ်း ဝၼ်းမိူဝ်ႈၼႆႉ တိုၵ်ႉယူႇလႆႈ ၵႂႃႇလႆႈ ၵိၼ်လႆႈ ပႆလႆႈ ဝူၼ်ႉလႆႈ ဢဵၼ်ႁႅင်းတိုၵ်ႉမီးတဵမ်ထူၼ်ႈ ၸေႉၸုင်ႇယူႇၶိုင်ပွင် ႁဵတ်းဝႆႉထႃႈ မိူဝ်းၼႃႈႁဝ်းၶႃႈ တၵ်းတေလႆႈၸႂ်ႉ ၸၢမ်ႇႁပ်ႉၶၢမ်ႇဢဝ်ၽွၼ်းလီ တႃႇၼပႃႇရမီႇ တေလႆႈတၢင်းယူႇလီၼႄႇ တေလႆႈတၢင်းမၢၵ်ႈမီးၼႄႇ တေလႆႈတၢင်းႁၢင်ႈလီၼႄႇ တေလႆႈတၢင်းႁၢင်ႈလဝ်းၼႄႇ ပၢၼ်ၵူၼ်းႁဝ်း ႁဵတ်းႁၢင်ႈသၢင်ႈပွင်ဝႆႉလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၼေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၼေႃႈ။ ၼိုင်ႈပီပွၵ်ႈ ၼိုင်ႈပွၵ်ႈၵႃႈၼၼ်ႉၵူၺ်း ဢိတ်းဢွၵ်ႇမႃးပွၵ်ႈလဵဝ်ၵူၺ်း သဵင်ႈယဝ်ႉၵေႃႈသဵင်ႈ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်းၵေႃႈ တၼ်းၶိုတ်းယူႇၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 9 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 3 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ယူႇတီႈၵျွင်းဝတ်ႉၽြႃးသိင်ႇၶ ၸေႇတီႇထၢတ်ႈမျၢတ်ႈ တႃႇတီႈတေၵူမ်ႈၵွမ်ႈၼွမ်းဝႆႈ တီႈႁဝ်းပဵၼ်ပီပိုင်ႈပီဢိင်ႁဝ်းၶႃႈၼေႃႈ။ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်လႆႈ တီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်းဝတ်ႉၽြႃးသိင်ႇ ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင်ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ လိူၼ် 3 ဢမ်ႇဝႃႈသၢမ်မႂ်ႇသၢမ်လွင်ႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ် တေၸႃႉႁဵတ်းႁႅၵ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၶႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵိင်ႇတွင်ႇၵႃလိ ၶုၼ်ႁိင်းၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ၸိူဝ်းၸႃႉလႆႈသျႄးပၼ်ပႃး မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉတေၼႃႈႁိူၼ်းလႄႈ သိုဝ်ႉသတ်းလဵင်ႉပႃးထႅင်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇ တွၵ်ႇၼမ်ႉဢဝေႇၸီႇပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းပႃး မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတေၼႃႈႁိူၼ်းမႂ်ႇ။ ယဝ်ႉၵေႃႈ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်ၵႆႇၶႃႈ ဝၼ်းမိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉမီးတၢင်းၶဵဝ်ႈၸႃးလႆႈ လိုဝ်ႈၵၢၼ်လိုဝ်ႈငၢၼ်း ဢဵၼ်ဢၼ်တေၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ဢဵၼ်ဢၼ်တီႈတေၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉၵူဝ်းၵွႆႇတႆႈ ၼႂ်းဝၼ်းလိူၼ် 3 မူၼ်း။ မိူဝ်ႈၽုၵ်ႈ ပုၵ်ႈၸေႃႇမႃးဝႆႉယဝ်ႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃး ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ် တွၼ်းၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈသူးတွင်းထိုင် ဢထိထၢၼ်ႇပၢတ်ႈထၼႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶေႃယွၼ်းသူးတွင်းထိုင် တီႈလႆႈဢထိထၢၼ်ႇ မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႆႈပၢတ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၾႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ပၢၼ်ပဵၼ်ၵူၼ်းသင် ၸိူင်ႉၼင်ႇဝႃႈ ႁူပ်ႉထူပ်းထိုၵ်ႇၺႃး တၢင်းၶဵဝ်ႈၸႃးလႆႈထိုင်ယိူင်းမၢႆ ၸဵမ်ဢၼ်လွင်ႈၵႃႉလွင်ႈၶၢႆ ပီႈၼွင်ႉတႆးႁဝ်းၶႃႈ ဢမျႃးတင်းၼမ်တင်းလၢႆ ဢၼ်ဝႃႈၼၼ်ႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးသေလႄႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီး တၢင်းသုၶၶျၢမ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၸေး ၸုင်တဵမ်ထူၼ်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ။